မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈၶၼ်ငိုၼ်းဢီႇရၢၼ်ႇ တေလႆႈဝႃႈတူၵ်းလူင်းမႃးႁႅင်းတႄႉတႄႉၼႆဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶၼ်ငိုၼ်းဢီႇရၢၼ်ႇ ၼႂ်းလိူၼ်ထူၼ်ႈ 4 ၼႆႉ လူင်းႁႅင်းတႄႉတႄႉဝႃႈဝႃႈ တေလႆႈဝႃႈ လူင်းႁႅင်းတီႈသုတ်းၼႂ်းပိုၼ်းၵေႃႈဝႃႈလႆႈယဝ်ႉ ႁဵတ်းၸိူင်ႉၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈ ၶၼ်ငိုၼ်းၼႆႉ မၼ်းတူၵ်းႁႅင်းၼႃႇၶႃႈၼႃႇ 1.8 လၢၼ်ႉၼႆႉ လႅၵ်ႈလႆႈ 1 တေႃႇလႃႇၼႆဢေႃႈ။ ၶေႃႈမုၼ်းဝၼ်းထီႉ 29 လိူၼ်ထူၼ်ႈ 4 ပီ 2026 ၼႆႉ လႆႈႁူႉဝႃႈ ငိုၼ်းရီးယႄး ဢၼ်လႅၵ်ႈၵၼ်ၼႂ်းလွၵ်းၵၢတ်ႇမိုတ်ႈၼႆႉၼႃႇ 1,810,000 ပၢႆ ရီးယႄးၼႆႉ လႅၵ်ႈလႆႈ 1 တေႃႇလႃႇဢမေႇရိၵၢၼ်ႇ ၸိူင်ႉၼႆဢေႃႈ။ ပေႃးဝႃႈပဵၼ်ငိုၼ်းထႆး 100 ဝၢတ်ႇငိုၼ်းထႆးၼႆႉၼႃႇ လႅၵ်ႈလႆႈငိုၼ်းဢီႇရၢၼ်ႇ 4 လၢၼ်ႉပၢႆဢႃႇ ပီႈၼွင်ႉႁဝ်း။ ပီႈၼွင်ႉႁဝ်းဝူၼ်ႉတူၺ်းၶႃႈလူးဝႃႈ ၶၼ်ငိုၼ်းၶဝ်တူၵ်းတၢၼ်ႇၵႃႈႁိုဝ် ၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဝႃႈမႃးတႅၵ်ႈၼိူင်းၵၼ်တင်းမိူဝ်ႈႁူဝ်ပီ 2026 တီႈပူၼ်ႉမႃးၼႆၸိုင် ယူႇတီႈ 1.4 လၢၼ်ႉရီးယႄး တေႃႇ 1 တေႃႇလႃႇၶႃႈ။ လႄႈမိူဝ်ႈဝႃႈတႅၵ်ႈၼိူင်းၵၼ်တင်း 2 ပီပူၼ်ႉမႃး ပေႃးဝႃႈၼႆၸိုင်ၼႆ မၼ်းၵူၺ်းယူႇၸၼ်ႉသႅၼ်ၵႃႈၼၼ်ႉၵူၺ်းၼႆၶႃႈဢေႃႈ။ ၼႂ်းလိူၼ်ထူၼ်ႈ 4 ပီ 2026 မိူဝ်ႈလဵဝ်ၼႆႉတႄႉၵေႃႈ တေလႆႈဝႃႈၶၼ်ငိုၼ်းၼႆႉ တူၵ်းလူင်းမႃးႁႅင်းတႄႉႁႅင်းဝႃႈ ဢၼ်ဝႃႈၼၼ်ႉယဝ်ႉၶႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ ၶၼ်ငိုၼ်းၼႆႉ တူၵ်းႁႅင်းလူင်ပေႃးထၢၼ်ႇၼႆႉလႃႇ ပေႃးဝႃႈၼႆၸိုင်ၼႆ မၼ်းၵေႃႈပဵၼ်မႃး ယွၼ်ႉၵွပ်ႈပိူဝ်ႈဝႃႈ လွင်ႈလွမ်ႉႁွပ်ႈတၢင်းပၢင်ႇလၢႆႇၼႆဢေႃႈ။ ဢမေႇရိၵၢၼ်ႇၶႃႈ လႆႈမီးလွင်ႈႁဵတ်းတၢင်းသၢင်ႈ လွမ်ႉႁွပ်ႈတႃႈႁိူဝ်းဢၼ်လမ်ႇလွင်ႈၶွင်ဢီႇရၢၼ်ႇ ၼႂ်းဢၢဝ်ႇပိူဝ်းသျႃး ၼင်ႇၶဵင်ႈၶဵင်ႈၶႅင်ၶႅင်။ ဢၼ်ၼႆႉၵေႃႈ တိုၵ်ႉၶိုၵ်ႉတေႃႇၵၢၼ်သူင်ႇဢွၵ်ႇ ၼမ်ႉမၼ်းဢၼ်ပဵၼ်လၢႆးလႆႈပိူင်လူင်မၼ်း တွၼ်ႈတႃႇမိူင်းဢီႇရၢၼ်ႇၼႆၶႃႈ။ ပေႃးယဝ်ႉၵေႃႈ လွင်ႈဢဝ်ၵုၼ်ႇၵႃႉတၢင်းၶၢႆၶဝ်ႈၼႆႉၵေႃႈ သမ်ႉထုၵ်ႇၺႃးတတ်းၶၢတ်ႇပႃး ႁဵတ်းၸိူင်ႉၼၼ်ၼႃႇၼေႃႈ။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ထူပ်းတၢင်းယၢပ်ႇၸိူင်ႉၼႆ။ ပွင်ႇဝႃႈၼႆ ၶူဝ်းၵုၼ်ႇၶဝ်ႈ ဢၼ်တေသူင်ႇဢွၵ်ႇၵေႃႈယၢပ်ႇ ဢၼ်တီႈတေတေႃႉၶဝ်ႈၵေႃႈယၢပ်ႇ ၼႆၼၼ်ႉယဝ်ႉၶႃႈဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ပၢင်တိုၵ်း လွင်ႈဢမ်ႇၼိမ်သဝ်း ၼႂ်းဝၢၼ်ႈၼႂ်းမိူင်း ၸိူင်ႉၼင်ႇတီႈႁဝ်းႁူႉၵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ပၢင်တိုၵ်းၼႆႉ မၼ်းပဵၼ်ဝႆႉယူႇတီႈတၢင်းပွတ်းဝၼ်းဢွၵ်ႇၵၢင် ၸိူင်ႉၼၼ်ၶႃႈၼႃႇ။ ဢိင်ၼိူဝ်ၽွၼ်းပၢင် ပၢင်တိုၵ်း မိူဝ်ႈၽွင်းပၢင်တိုၵ်း 12 ဝၼ်းၼၼ်ႉႁေ ပေႃးယဝ်ႉၵေႃႈ ပၢၼ်မိူဝ်ႈလဵဝ်ၼႆႉႁေၼႆ မၼ်းၵေႃႈတိုၵ်ႉၶိုၵ်ႉတေႃႇၶူင်းသၢင်ႈပိုၼ်ႉထၢၼ် လၢႆၸိူဝ်ႉလၢႆပိူင် တီႈၼႂ်းဢီႇရၢၼ်ႇႁေၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ သမ်ႉမီးလွင်ႈမိပ်ႇဢီး လွင်ႈႁဵတ်းႁၢမ်ႈ ႁဵတ်းၸိူင်ႉၼႆပႃးၼႆၶႃႈၼႃႇ။ လႆႈႁူႉဝႃႈ လွင်ႈမိပ်ႇဢီး ပိူင်ၶွမ်ႈၶတ်း သဵၵ်ႉသၼ်ႇ ၶွမ်ႈသပိတ်ႉတေႃႇၼႆၶႃႈၼႃႇ မၼ်းႁႅင်းႁဵတ်းၸိူင်ႉၼႆၶႃႈဢေႃႈ။ ႁူမ်ႈပႃးထိုင် လွင်ႈပိုၼ်ၽၢဝ်ႇၵဵပ်းၶွၼ်ႇ 25% မိူင်းတီႈဢၼ်ၵႃႉၶၢႆၸွမ်းဢီႇရၢၼ်ႇၶႃႈ ၵေႃႈႁဵတ်းႁႂ်ႈမိူင်းဢူၺ်းလီၼေႃႈ မိူၼ်ၼင်ႇဢိၼ်းတီးယႃးဝႃႈ ပရႃႇၸီးလ်ဝႃႈ သင်ဝႃႈၸိူင်ႉၼႆၵေႃႈ ၶဝ်ၵေႃႈလႆႈထွႆၽွင်ႈၼၼ်ႉၶႃႈၼႃႇၼေႃႈ။ ယွၼ်ႉဝႃႈ ႁမ်ႉလူဝ်ႇလႆႈပၼ်ၶွၼ်ႇဝႃႈ သင်ဝႃႈ ႁဵတ်းၸိူင်ႉၼႆႁေ ႁဵတ်းၼႆဢေႃႈ။ ၵမ်းၼႆႉမႃးတူၺ်းၶႃႈ ၽွၼ်းတုမ်ႉယွၼ်ႈဢၼ်လီမႆႈဢူၵ်းမႆႈၸႂ်ၼႆ မိူဝ်ႈဝႃႈၵႃႈငိုၼ်းၼႆႉ မၼ်းတူၵ်းလူင်းႁႅင်းၼႃႇဢႃးလႃးၸိူင်ႉၼႆ ၵႃႈၶၼ်ၵုၼ်ႇၵႃႉတၢင်းၶၢႆၼႆႉ သမ်ႉၶိုၼ်ႈၶႃႈၼေႃႈ။ မိူၼ်ၸိူင်ႉဝႃႈ ၵႃႈတၢင်းၵိၼ် ၵႃႈယႃႈယႃလႄႈၼႆႉ ၶိုၼ်ႈႁႅင်းၼႃႇၼႆၶႃႈဝႃႈၼႃႇ။ ၶၼ်ငိုၼ်းၵႆႇငိုၼ်းပွင်းၼႆႉၶႃႈ ပေႃးဝႃႈႁူဝ်ပၢၵ်ႇမၼ်းဝႃႈၼႆၸိုင် 65% ၶႃႈ။ မိူဝ်ႈလဵဝ်ၼႆႉၵေႃႈ တိုၵ်ႉၶိုၵ်ႉတေႃႇၵူၼ်းဝၢၼ်ႈၵူၼ်းမိူင်းၵမ်းသိုဝ်ႈၼႆၼႃႇ။ လႆႈႁူႉဝႃႈ မီးလွင်ႈၼႄၵၢင်ၸႂ် ၼႂ်းဝၢၼ်ႈၼႂ်းမိူင်းၶႃႈ။ ဢိင်ၼိူဝ်သၢႆငၢႆငဝ်းလၢႆး လွင်ႈၶၼ်ငိုၼ်း လွင်ႈပၢႆးမၢၵ်ႈမီးဝႃႈ သင်ဝႃႈ ႁဵတ်းၸိူင်ႉၼႆသေၵေႃႈၼႆ လႆႈႁူႉဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈၼႄၵၢင်ၸႂ်ပွၵ်ႈၵမ်းယႂ်ႇ ပတ်းပိုၼ်ႉတူဝ်ႈမိူင်း တႄႇၸဵမ်မိူဝ်ႈလိူၼ်ထူၼ်ႈ 1 ပီ 2026 တီႈပူၼ်ႉမႃး ႁဵတ်းၸိူင်ႉၼႆၶႃႈၼႃႇ။ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ ဢွၼ်ၼႃႈတီႈတေပဵၼ်ပၢင်တိုၵ်းၼႆႉၵေႃႈ တီႈမိူင်းဢီႇရၢၼ်ႇၼႆႉ ၶဝ်ၵေႃႈမီးပၢင်ၼႄၵၢင်ၸႂ်ဝႃႈ သင်ဝႃႈၸိူင်ႉၼႆၼႆၶႃႈၼႃႇ။ ဢၼ်လၢၵ်ႇလၢႆးမၼ်းၼႆႉတႄႉၵေႃႈ ၼႂ်းမိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ပေႃးဝႃႈပၢင်ၼႄၵၢင်ၸႂ်ၼႆၸိုင် မၼ်းၵေႃႈတေမီးလုၵ်ႈႁဵၼ်းဝႃႈ ၵူၼ်းမိူင်းဝႃႈ သင်ဝႃႈ ႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ။ မိူဝ်ႈလဵဝ်ၼႆႉတႄႉၵေႃႈ လႆႈႁူႉဝႃႈ မီးပေႃႈၵႃႉမႄႈၶၢႆ ၵူၼ်းၵႃႉၵူၼ်းၶၢႆၶဝ်ၸိူဝ်းၼႆႉ ၶဝ်ၵေႃႈဢွၵ်ႇမႃးႁူမ်ႈၼႄၵၢင်ၸႂ်ၸွမ်းလုၵ်ႈႁဵၼ်းၶဝ် လႄႈ ၵူၼ်းႁဵတ်းၵၢၼ်ၶဝ် ပိူဝ်ႈတႃႇတုၵ်းယွၼ်းႁႂ်ႈလူင်ပွင်ၸိုင်ႈၼႆႉ ၵႄႈလိတ်ႈပၼ်လွင်ႈၶွင်ႉၶမ်ပၢႆးမၢၵ်ႈမီး ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈၶႃႈ လွင်ႈပၢၼ်ႇယဵင်းငိုၼ်းၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ ဢွၼ်ၵၼ်ၵႂႃႇထွၼ်ငိုၼ်း ပေႃးယဝ်ႉၵေႃႈ ၶတ်းၸႂ်ဢဝ်ငိုၼ်းၼႆႉ လႅၵ်ႈပဵၼ်ငိုၼ်းတေႃႇလႃႇ ဢမ်ႇၼၼ်ၵေႃႈ သိုဝ်ႉၶမ်းဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢိင်ၼိူဝ်မီးလွင်ႈႁဵတ်းတၢင်းသၢင်ႈၸိူင်ႉၼႆႁေၵေႃႈ မၼ်းၵေႃႈယဵင်ႈၶႅၼ်းတိူဝ်ႉၶိူၵ်ႈတေႃႇ လွင်ႈပၼ်ႇငိုၼ်းၼႂ်းပၢၼ်ႇယဵင်းငိုၼ်းၸိူင်ႉၼႆၶႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ပၢႆးၼႄဝႃႈ သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတီႈၼႂ်းမိူင်းဢီႇရၢၼ်း ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ မၼ်းငၢႆးမိူၼ်ၸိူင်ႉဝႃႈ ၺႃးလူမ်းလႅင်ႉလူင်ၼၼ်ႉယဝ်ႉၼႆၶႃႈၼေႃႈ။ ပၢင်တိုၵ်းႁေ တၢင်းၼိုင်ႈႁေၶႃႈၼေႃႈ။ ယဝ်ႉၵေႃႈ လွင်ႈၶွင်ႉၶမ် လွင်ႈပၢႆးမၢၵ်ႈမီး လွင်ႈယူႇလွင်ႈၵိၼ် ၵူၼ်းဝၢၼ်ႈၵူၼ်းမိူင်း ၼႂ်းဝၢၼ်ႈၼႂ်းမိူင်းထႅင်ႈႁေ ႁေ ၶၼ်ငိုၼ်းၵေႃႈ ႁမ်ႉတူၵ်းထႅင်ႈႁေၼႆ ၵူၼ်းဝၢၼ်ႈၼႆႉၵေႃႈ တုၵ်ႉၶၼၼ်ႉၼႃႇ။ ပေႃးဝႃႈမႃးၵေႃႈၼႃႇ ငိုၼ်းၼႆႉတႄႉၵေႃႈ ဢဝ်ၵႂႃႇဢဝ်မႃး လၢႆၾၢႆႇယင်းမႆႈၸႂ် မၼ်းတေငၢႆးမိူၼ်ၼင်ႇၸေႈဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆ မၼ်းမီးၵႃႈမီးၶၼ်လူင်းၵႂႃႇ ၸိူင်ႉၼႆၼၼ်ႉၼႃႇၼေႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းလေႃႇ 1 တေႃႇလႃႇဢမေႇရိၵၢၼ်ႇၼႆႉ လႅၵ်ႈလႆႈၼႆႉ လႅၵ်ႈလႆႈငိုၼ်းရီးယႄး ငိုၼ်းဢီႇရၢၼ်းၼႆႉ 1.8 လၢၼ်ႉ ႁဵတ်းၸိူင်ႉၼႆ။ မၼ်းၵေႃႈငၢႆးမိူၼ်ဝႃႈ ငိုၼ်းၵဵပ်းၶွင်ၵူၼ်းဝၢၼ်ႈၶဝ်ၼၼ်ႉၼႃႇ မၼ်းၵေႃႈၶႂ်ႈ သမ်ႉပေႃးတေၶႂ်ႈယဵၼ်းပဵၼ်ငၢႆးမိူၼ်ၸေႈဢၼ်ဝႃႈၼၼ်ႉယဝ်ႉ ႁဵတ်းၼႆၼႃႇ။ လွင်ႈၼႆႉၼႆႉ မၼ်းၵေႃႈသွၼ်ႁႂ်ႈႁဝ်းႁႃးပီႈၼွင်ႉ လႆႈႁဵၼ်းလႆႈႁူႉဝႆႉၵေႃႈၶႃႈၼေႃႈ။ ႁဝ်းၶႃႈသမ်ႉႁဵၼ်းႁူႉတီႈပိူင်ပဵၼ်ဢၼ်ၼႆႉလႆႈ ၸိူင်ႉႁိုဝ်လႃႇ ပေႃးဝႃႈၼႆၸိုင်ၼႆ လွင်ႈၸတ်းၵၢၼ်ၵၢၼ်ငိုၼ်းၼႆႉၶႃႈ ၵူၼ်းမိူင်းဢီႇရၢၼ်းၶဝ် သမ်ႉၸတ်းၵၢၼ်တူဝ်ၶဝ်ၸိူင်ႉႁိုဝ် ၽွင်းၶၢဝ်းၶိုၼ်းၼႆႉၼႆၼေႃႈ ၵေႃႈလႆႈႁူႉဝႃႈ ၵူႈဝၼ်းၵူႈဝၼ်းၼႆႉၶႃႈၼႃႇ ၸၢဝ်းဢီႇရၢၼ်းၶဝ် ပေႃးဝႃႈၶဝ်ၵႂႃႇႁဵတ်းၵၢၼ် ၶဝ်မီးငိုၼ်းယဝ်ႉ ငိုၼ်းၶဝ်ၵဵပ်းႁွမ်တွမ်ၸူႉ ပဵင်းပေႃးတႃႇသိုဝ်ႉၶမ်းယဝ်ႉၼႆ ၶဝ်ၵေႃႈၵႂႃႇသိုဝ်ႉၶမ်းဝႃႈ ယႃႇ ၵႂႃႇသိုဝ်ႉၵႅဝ်ႈသႅင်ငိုၼ်းၶမ်းၸိူင်ႉၼႆဝႆႉ ၵမ်းလဵဝ်ၼႆဢေႃႈ။ ဢီႇရၢၼ်းၼႆႉၵေႃႈ ယဵၼ်းပဵၼ် မိူဝ်ႈလဵဝ်ၼႆႉ ၶဝ်ၵေႃႈဢွၼ်ၵၼ်ၸႂ်ႉၶရိပ်ႉတူဝ်ႇ ယွၼ်းၼွမ်းၶႃႈ ၶရိပ်ႉတူဝ်ႇၶရႅၼ်ႇသီႇ ႁဵတ်းၼႆၼႃႇ။ ဢီႇရၢၼ်းၼႆႉ ယဵၼ်းပဵၼ်ၼိုင်ႈၼႂ်းမိူင်း တီႈဢၼ်မီးလွင်ႈၶုတ်းလႄႈၸႂ်ႉ ပီႇၶွႆႇ သုင်မိူင်းၼိုင်ႈၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းပဵၼ်သဵၼ်ႈတၢင်းလဵဝ် တီႈဢၼ်ၶဝ်ၸၢင်ႈဢူၼ်းငိုၼ်းဢွၵ်ႇၼွၵ်ႈမိူင်း ဢမ်ႇၼၼ်ၵေႃႈ ႁၵ်ႉသႃဝႆႉၶၼ်ငိုၼ်း ၼင်ႇႁိုဝ်မၼ်းတေဢမ်ႇႁၢႆၵႂႃႇ မိူၼ်ၸိူင်ႉဝႃႈ ပေႃးဝႃႈၵဵပ်းငိုၼ်းၼႆၵေႃႈ ငိုၼ်းၵႆႉငိုၼ်းပွင်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၵမ်းၼႆႉမႃးတူၺ်းထႅင်ႈၶႃႈ လွၵ်းၵၢတ်ႇမိုတ်ႈၼႆႉ ပဵၼ်လွၵ်းၵၢတ်ႇပိူင်လူင်ၵႂႃႇ ၸိူင်ႉၼႆၼႃႇ။ တၢင်းၾၢႆႇလူင်ပွင်ၸိုင်ႈဢီႇရၢၼ်းၶဝ်ၶႃႈ ၵေႃႈၶတ်းၸႂ်ပိုၼ်ၽၢဝ်ႇ လွင်ႈလႅၵ်ႈငိုၼ်းၼေႃႈ။ တၢင်းၾၢႆႇလူင်ပွင်ၸိုင်ႈၶဝ်တႄႉၵေႃႈ ပိုၼ်ၽၢဝ်ႇဝႃႈ 1 တေႃႇလႃႇၼႆႉ လႅၵ်ႈလႆႈ 42,000 ရီးယႄးၼႆဝႃႈ။ ပေႃးထွမ်ႇၸိူင်ႉၼႆတႄႉၵေႃႈ မိူၼ်ႁဝ်းဝႃႈ ၶၼ်ငိုၼ်းၼႆႉ မၼ်းပေႃးတူၵ်းၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ ၼႂ်းလွင်ႈပဵၼ်တႄႉတႄႉၵေႃႈ မၼ်းမီးဢႃႇ ၵႂႃႇလႅၵ်ႈတီႈလႂ်ၵေႃႈ မၼ်းလႆႈယဝ်ႉၼၼ်ႉၼႃႇၼႃႇ။ ၼႂ်းလွၵ်းၵၢတ်ႇမိုတ်ႈၼႆႉ ပေႃးဝႃႈၵူၼ်းဝၢၼ်ႈၵူၼ်းမိူင်းၶဝ် ၵႂႃႇလႅၵ်ႈၼႆၸိုင်ၼႆ 1 တေႃႇလႃႇၼႆႉ ၶဝ်လႆႈပၼ် 1.8 လၢၼ်ႉ 1 လၢၼ်ႉ 8 သႅၼ်ပၢႆ ႁဵတ်းၸိူင်ႉၼႆဢေႃႈ။ ဢိင်ၼိူဝ်လွင်ႈပိူင်ပဵၼ်ၼႆႉႁေၵေႃႈ ၵူၼ်းဝၢၼ်ႈတႄႉၵေႃႈ တုၵ်ႉၶယၢပ်ႇၽိုတ်ႇၵိၼ်းၸႂ်ၼေႃႈ။ ၵူၺ်းၼႃႇဝႃႈ ၵူၼ်းဢၼ်မီးငိုၼ်းၶဝ် ၵူၼ်းမီးဢႃႇၼႃႇဢမ်းၼၢတ်ႈၶဝ် ၼႆတႄႉ ၶဝ်သထေးယဝ်ႉသထေးထႅင်ႈ ရူၺ်းယဝ်ႉရူၺ်းထႅင်ႈ ႁဵတ်းၸိူင်ႉၼႆ။ မၼ်းပွင်ႇဝႃႈ ၶဝ်မေႃၸတ်းၵၢၼ်လွင်ႈငိုၼ်းၼေႃႈ။ ၶဝ်ၵေႃႈလႅၵ်ႈငိုၼ်းတီႈၼၼ်ႈတီႈၼႆႈမႃးႁေ ပေႃးယဝ်ႉ ပေႃးမႃးလႅၵ်ႈပၼ်ၵူၼ်းဝၢၼ်ႈၵူၼ်းမိူင်းႁမ်ႉ ၶဝ်လႅၵ်ႈပၼ်ၼႂ်းၵႃႈၶၼ်ယႂ်ႇၵႃႈၶၼ်လူင်ႁေၼႆ ၵေႃႈတေလႆႈဝႃႈပဵၼ်သဵၼ်ႈတၢင်း ပိူၼ်ႈႁွင်ႉဝႃႈ တိုဝ်ႉတၢင်းတွၼ်ႈတႃႇၵူၼ်းမီးၶဝ် ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈ ၼႂ်းတူင်ႇဝူင်း ၵူၼ်းဝၢၼ်ႈၵူၼ်းမိူင်း မီးတၢင်းယၢပ်ႇၽိုတ်ႇၸိူင်ႉႁိုဝ်ၼႆ ဢၼ်ၼႆႉပဵၼ်လွင်ႈတီႈလီမႆႈဢူၵ်းမႆႈၸႂ်တႄႉ ၵူၼ်းသႅၼ်းပၢၼ်ၵၢင် မိူၼ်ၸိူင်ႉၼင်ႇ ၶူးသွၼ်ဝႃႈ ဢိၼ်ႇၵျိၼ်ႇၼီႇယႃႇဝႃႈ မေႃယႃဝႃႈ ၸိူင်ႉၼႆၵေႃႈ ယဵၼ်းပဵၼ်ၵူၼ်းၽၢၼ်ၵႂႃႇၼႆၶႃႈဢေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မိူဝ်ႈၵူႈပွၵ်ႈၼႆႉ ၸိူဝ်းၶဝ်ၼႆႉ ၶဝ်မီးငိုၼ်းလိူၼ်လႄႈၼေႃႈ။ ပေႃးဝႃႈငိုၼ်းလိူၼ်ဢွၵ်ႇမႃးယဝ်ႉၼႆ ၵေႃႈဢဝ်ငိုၼ်းလိူၼ်ၼႆႉ ၵႂႃႇၸႂ်ႉၸၢႆႇၵႃႈႁွင်ႈ ၵႃႈၵိၼ်ၵႃႈယမ်ႉၼႆ မၼ်းလႆႈဢႃႇ။ မိူဝ်ႈလဵဝ်တႄႉ ပဵၼ်သမ်ႉဝႃႈ လႆႈႁပ်ႉငိုၼ်းလိူၼ်ယူႇဝႃႈၼႆသေတႃႉ ၵႂႃႇသိုဝ်ႉသင်ၵေႃႈ မၼ်းပေႃးလႆႈ ယွၼ်ႉၵွပ်ႈဝႃႈ ၶၼ်ငိုၼ်းတူၵ်းၼႆဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ထွမ်ႇယဝ်ႉၵေႃႈ ပဵၼ်လွင်ႈတီႈဢၼ်လီတူၵ်းဢူၵ်းတူၵ်းၸႂ်ဝႆႉၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸွင်ႇဝႃႈၸိူင်ႉၼၼ်ၶႃႈႁႃႉ။ ပၢင်တိုၵ်းၼႆႉ ပဵၼ်တီႈလႂ်တၢင်းလႂ်မိူင်းလႂ်သေဢမ်ႇဝႃႈၶႃႈၼေႃႈ လွင်ႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႆႉၵေႃႈ ၵႆႉပဵၼ်ၵူၼ်းမိူင်း ဢၼ်ဝႃႈၼၼ်ႉယဝ်ႉ ၸိူင်ႉၼႆၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။